မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 26 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ တီႈဝဵင်းတႃႈၶီႈလဵၵ်း မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၼၢင်းမေး ၽူႈၵွၼ်းႁူင်းပလိၵ်ႈတႃႈၶီႈလဵၵ်း ႁေႃႈၵႃးၽႃႇ ၶဝ်ႈလၢၼ်ႉၶၢႆၶူဝ်း။ မိူဝ်ႈၼႂ်းဝၼ်းထီႉ 16 6 လိူၼ် ပီ 2025 ပီ 2025 ယၢမ်းႁူဝ်ၶမ်ႈၼၼ်ႉ ၼၢင်းမေး ၽူႈၵွၼ်းႁူင်းပလိၵ်ႈမၢၼ်ႈ ဝဵင်းတႃႈၶီႈလဵၵ်း ႁေႃႈၵႃးသီၶၢဝ် ၽႃႇၶဝ်ႈလၢၼ်ႉၶၢႆၶူဝ်းၵူၼ်းမိူင်း တီႈၼႂ်းပွၵ်ႉဝၢၼ်ႈၵွင်း ဝဵင်းတႃႈၶီႈလဵၵ်း လႄႈ လၢၼ်ႉၶၢႆၶူဝ်း မီးလွင်ႈလူႉသုမ်း မီးလွင်ႈလူႉသုမ်းၵွႆၼမ် ၵွႆၵမ်ႈၽွင်ႈ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၼၢင်းယိင်းၼႆႉ ႁေႃႈၵႃးလုၵ်ႉတီႈတၢင်းႁူင်းယႃ မျႃႉတႁႃႉသေ ႁေႃႈမႃးဝႆးလႄႈ ဢဝ်ဢမ်ႇၵုမ်းထိင်းလႆႈ တၢင်းဝႆး မိူဝ်ႈတေၵူၺ်ႉၵႂႃႇတၢင်းသၢႆႉၶႂႃသေယဝ်ႉ ၶိုၼ်းႁေႃႈၽႃႇၶဝ်ႈလၢၼ်ႉ သႅင်ႇၶၢႆၶူဝ်းၵႂႃႇၶႃႈဢေႃႈ။ ၵူၼ်းမိူင်းတႄႉ ဢမ်ႇမီးၽႂ်တၼ်းလႆႈမၢတ်ႇၸဵပ်းၸွမ်းၶႃႈ။ ၸိုဝ်ႈမၼ်းၼၢင်းတႄႉ ဢမ်ႇလႆႈႁူႉ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉ ဢမ်ႇငိၼ်းဝႃႈ ပိုတ်ႇဢဝ်ဢမူႉသင် လႄႈ ပလိၵ်ႈမၢၼ်ႈ ငူပ်ႉငီႉၵၼ်တင်းၸဝ်ႈလၢၼ်ႉသႅင်ႇၶၢႆၶူဝ်းဝႆႉ ၸိူင်ႉႁိုဝ်ၼႆၼၼ်ႉၵေႃႈ ဢမ်ႇလႆႈႁူႉၸွမ်း ဝႃႈၼႆ။ တီႈဝဵင်းတႃႈၶီႈလဵၵ်းၼႆႉ ၸုမ်းပလိၵ်ႈမၢၼ်ႈ လႄႈ ၸုမ်းၽၢႆႇၵဵဝ်ႇၶွင်ႈ လၢႆလၢႆၸုမ်း ဢၼ်ယူႇတႂ်ႈၸုမ်းသိုၵ်းမၢၼ်ႈ ႁူမ်ႈၵၼ်သေ ၵူတ်ႇထတ်းတီႉၺွပ်းၵႃး ၸိူဝ်းဢမ်ႇမီးဝႂ်လဵၼ်ႇၸဵၼ်ႇသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇဝႆႉမိူၼ်ၵၼ်ၼႆယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်ဢွၵ်ႇမႃးတီႈ တႆးလွတ်ႈလႅဝ်းၼႆႉၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၵေႃႈ ၼႃႇႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းမႃး ပီယၢဝ်းၶၢဝ်းႁိုင်လႄႈ တေထိုင်ၵႂႃႇၶၢဝ်းတၢင်းၼႃႈၼႆႉ ဢၼ်ႁဝ်းၶႃႈ မုင်ႈမွင်းၼၼ်ႉ ႁဵတ်းႁိုဝ်ၵေႃႈ တိုၼ်းဢမ်ႇပဵၼ်မႃးလႆႈၼႆၶႃႈၼေႃႈ။ ၵွပ်ႈသင်လႄႈဝႃႈၼၼ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸုမ်းၽူႈၶဵဝ် SSPP လႄႈတင်း RCSS ဢၼ်ဝႃႈ ပဵၼ်တပ်ႉသိုၵ်းၶွင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ တႃႇတေဢမ်ႇႁဵတ်းႁၢႆႉမိူၵ်ႈလိူင်ႇတေႃႇၵူၼ်းမိူင်းၼၼ်ႉၼႆ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇၸၢင်ႈပိုင်ႈဢိင်။ မိူၼ်ၸိူင်ႉၼင်ႇ ၸုမ်းဢူၺ်းလီပွတ်းႁွင်ႇ သမ်ႉပႃးဝႆႉၼႂ်းမုၵ်ႉၸုမ်း FPNCC ၼၼ်ႉ သမ်ႉပႃးတႆးၸုမ်းၼိုင်ႈ။ သမ်ႉပႃးတႆးၸုမ်းၼိုင်ႈ။ တႆးၸုမ်းၼႆႉ သမ်ႉႁွင်ႉၸိုဝ်ႈဝႃႈ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆသေ ဢဝ်ၸိုဝ်ႈႁၢင်ႈလီၼၼ်ႉ ၵႂႃႇသႂ်ႇၼႂ်းမုၵ်ႉၸုမ်းသေ ၵူၺ်းၵႃႈ ၼႂ်းတီႈတႄႉတႄႉၼၼ်ႉၼႆ လၢႆးၽႅၼ်ၵၢၼ်ပိူၼ်ႈ ၶဝ်ပေႃးသုမ်းမႃး ပၢၼ်သိုပ်ႇပၢၼ်ယဝ်ႉ တိုၵ်ႉတေသုမ်းၵႂႃႇထႅင်ႈ ပၢၼ်သိုပ်ႇပၢၼ်ၼႆႉ လီလႆႈၶႂၢင်ႉလႄႈ ၵိုတ်းလိုဝ်ႈၵၼ်ယဝ်ႉၶႃႈယဝ်ႉၼႆ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႆႉၶႃႈၼႃႇ ဢမ်ႇလႆႈသႄႉၼႄ။ ၵူၺ်းၵႃႈ ပၢင်တိုၵ်းဢၼ်တီႈပဵၼ်ၸွမ်းသိုၵ်း TNLA လႄႈသင် ဢမ်ႇၼၼ် ငူပ်ႉငီႉၵၼ်တင်းၸုမ်း MNDAA လႄႈသင် ဢၼ်ပဵၼ်ၵူၼ်းၵၢင်ၼၼ်ႉ သမ်ႉပဵၼ်ဝႃႉ UWSA ၼႆ။ ၼႂ်းဝၼ်းမိူဝ်ႈၼႆႉ ႁဝ်းတူၵ်းလွၵ်းၽႅၼ်ၵၢၼ်ပိူၼ်ႈ မူတ်းမူတ်းလုမ်းလုမ်းယဝ်ႉယဝ်ႉၼႆ။ ဢၼ်ၼႆႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး ဢမ်ႇယၢမ်ႈဝူၼ်ႉလႆႈလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႄႈလိတ်ႈယဝ်ႉၼႆၼႆ။ ဢၼ်ၼႆႉၵေႃႈ တေပဵၼ်မႃး လွင်ႈၼႂ်းမုၵ်ႉၸုမ်း SSPP လႄႈ RCSS ၼၼ်ႉၶႃႈၼေႃႈ။ ၼင်ႇႁိုဝ် RCSS/SSA တေဢမ်ႇသုမ်းၺၢၼ်ႇၶႄႇၼၼ်ႉ ၽူႈယႂ်ႇၵူၼ်းလူင်ႁဝ်း လီလႆႈၾၢင်ႉတႄႉတႄႉၶႃႈယဝ်ႉ။ မိူဝ်ႈလဵဝ်ၼႆႉ ၽူႈၼမ်းဝႃႉ ၸီႉသင်ႇသိုၵ်းလွႆ သိုၵ်းၵူဝ်းၵၢင်ႉ ႁႃလိူင်ႈသိုၵ်းတႆး ႁႃပၢၼ်ၽိတ်းသိုၵ်းတႆး SSPP ယူႇၼႆႉ လွင်ႈပၢၼ် လွင်ႈတၢင်းမၼ်းမီးမႃးတီႈၶႄႇၼၼ်ႉၵူၺ်း။ သင်ဝႃႈ သိုၵ်းလွႆ သိုၵ်းၵူဝ်းၵၢင်ႉၶဝ် ႁူမ်ႈၵၼ်လိုပ်ႈလမ်း SSPP မႃးတႄႉတႄႉၸိုင် SSPP တိုၼ်းတေ ယိုၼ်ႈမိုဝ်းႁႃ တၢင်းၸွႆႈထႅမ် RCSS/SSA UWSA ဢမ်ႇႁၢင်ႉယဝ်ႉ။ ၵွပ်ႈဝႃႈ သိုၵ်းဝႃႉ UWSA တေၸႂ်ႉမႃး မိူဝ်ႈလဵဝ် လွင်ႈယူႇပိူင်ၵိၼ်ၼႂ်း SSPP ပဵၼ်ဝႃႉၵေႃႉၵုမ်းၵမ်မူတ်း။ ၵူၺ်းၵႃႈ သင်ဝႃႈ RCSS သမ်ႉ ဢမ်ႇဝူၼ်ႉယၢဝ်းယၢဝ်း ဢမ်ႇၶႂ်ႈၸႂ်လီ ၵႂႃႇၸွႆႈ SSPP ပေႃးၼႆ တိုၼ်းတူၵ်းလွၵ်းၶႄႇလႄႈ ဝႃႉဢမ်ႇႁၢင်ႉယဝ်ႉ။ ယွၼ်ႉသင်ပေႃးၼႆၸိုင် သိုၵ်းဝႃႉတိုၼ်းတေထႅမ်ႁႅင်း ၶဝ်ႈဢဝ်တီႈယူႇဝႆႉပွတ်းၵၢင် ပွတ်းၸၢၼ်းဢမ်ႇႁၢင်ႉ။ ၵွပ်ႈပိူဝ်ႈၼႂ်းၸုမ်းၶူဝ်းၶဵဝ် SSPP သိုၵ်းဝႃႉယူႇဝႆႉပဵၼ်ႁႃႈပုၼ်ႈယဝ်ႉ။ ၵွပ်ႈၼၼ် RCSS ၸမ်ပဵၼ် ဢမ်ႇလူဝ်ႇလႆႈ ၵႂႃႇၸွႆႈ SSPP လႃးလႃး။ သင်ဝႃႈ ၼႂ်းၸုမ်း SSPP ဢမ်ႇမီးသိုၵ်းဝႃႉဢွၼ်ႁူဝ်ဝႆႉ ဢမ်ႇမီးသိုၵ်းဝႃႉၶဝ်ႈယူႇၸွမ်းဝႆႉၼႆတႄႉ ထုၵ်ႇလီၸွႆႈတႄႉတႄႉဝႃႈဝႃႈယူႇ တၢင်းႁၼ်ထိုင်ၵဝ်ၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၶဝ် တႅမ်ႈတၢင်ႇဝႆႉလႄႈ ၵဵပ်းဢဝ်မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးမႃးႁၼ်ၽၢႆႇၶၢဝ်ႇ SSPP ၵေႃႈ ၶႂ်ႈၶူဝ်ၵမ်းလဵဝ်ၼႃႇ ၸင်ႇဝႃႈႁိုဝ်တႄႉ ၶႃႈၵေႃႈ တေဝႃႈယုမ်ႇယမ်မိူဝ်ႈၼႆႉၵေႃႈ ၶႃႈဢမ်ႇယုမ်ႇယမ်လႆႈၶႃႈၼႃႇ ၼႂ်းမုၵ်ႉၸုမ်း SSPP ၶႃႈလၢတ်ႈသိုဝ်ႈသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ယုမ်ႇယမ်မႃးလၢႆပွၵ်ႈလၢႆၵမ်းၼႃႇယဝ်ႉ မၼ်းဢမ်ႇမီးလွင်ႈၽွၼ်းလီသင် တႃႇၵူၼ်းမိူင်းႁဝ်းၶႃႈ၊ မၼ်းဢမ်ႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈလႄႈ ၵဝ်ၶႃႈၵေႃႈ ၼႂ်း 100% ၼၼ်ႉၵေႃႈ ၶႃႈယုမ်ႇၶႄႈ 3% ၵူၺ်းၼႆ 97% ၼၼ်ႉၵေႃႈ ၶႃႈတိုၼ်းယုမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ SSPP လႄႈ MNDAA ႁူပ်ႉဢုပ်ႇၵၼ် ၵႄႈၶႆပၼ်ႁႃၵၼ် တီႈၼႂ်းဝဵင်းသႅၼ်ဝီသေ တင်းသွင်ၽၢႆႇ တူၵ်းလူင်းလႆႈၸႂ် ပိူဝ်ႈတႃႇၵႄႈၶႆပၼ်ႁႃၵၼ်ယၢမ်းလဵဝ် လူၺ်ႈလၢႆးၵတ်းယဵၼ်။ ဝၼ်းထီႉ 19 6 လိူၼ် ပီ 2025 သႅဝ်းႁၢၼ် မိူဝ်ႈၼႂ်းဝၼ်းထီႉ 17 6 လိူၼ် ပီ 2025 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ MNCTCP MNDAA လႆႈႁူပ်ႉဢုပ်ႇၵၼ် တီႈဢိူင်ႇတၢၼ်းလုၼ်ႇ ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ပိူဝ်ႈတႃႇၵႄႈလိတ်ႈပၼ်ႁႃ သွင်ၽၢႆႇၼၼ်ႉၼႆ သိုဝ်ႇၶၢဝ်ႇၶဝ်ဢွၵ်ႇဝႆႉၼင်ႇၼႆ။ တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ MNTJP MNDAA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SA လႆႈၸတ်းႁဵတ်းပၢင်ၵုမ်သုင်သုတ်းသေ လႆႈၶေႃႈတူၵ်းလူင်းလႆႈၸႂ်ၵၼ်လၢႆလွင်ႈ ပႃးၸဵမ်လွင်ႈၶဝ်ႈဢွၵ်ႇၵပ်းသိုပ်ႇ သွင်မူႇသွင်ၸုမ်းသေ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၼႆႉ ၽူႈမီးၸၼ်ႉၼႂ်းတပ်ႉသိုၵ်းဝႃႉ UWSA ဢွၼ်ႁူဝ်ၸုမ်းတူဝ်တႅၼ်း ၶဝ်ႈႁူမ်ႈပၢင်ၵုမ်သေ ပဵၼ်ၵၢင်ပၼ် ႁူႉႁၼ်ၸွမ်းၽွၼ်းၵၢၼ်ဢုပ်ႇဢူဝ်းၵၼ်သွင်ၽၢႆႇၼႆယူႇယဝ်ႉ။ ၸုမ်းတူဝ်တႅၼ်းၽၢႆႇတပ်ႉသိုၵ်း MNDAA ဢၼ်ၶဝ်ႈႁူမ်ႈပၢင်ၵုမ်ၼၼ်ႉ ပဵၼ်ၵႅမ်ၽူႈၼမ်းသိုၵ်း ၸွမ်ႁၢၼ် ပိင်းတီႇၸူၼ်း ၽူႈၼမ်း ၼႂ်းၵူႈလွင်ႈလွင်ႈ ၼႃႈလိၼ်ၶိုၵ်ႉတွၼ်းမၢႆ 1 ၵေႃႇမတီႇၽၢႆႇဢုပ်ႉပိူင်ႇ ၸဝ်ႈသိုၵ်းလူင် ၸုမ်းၵႄႇၶိင်း ၽူႈၵွၼ်းႁွင်ႈၵၢၼ် ၵၢၼ်ၼွၵ်ႈမိူင်း ၵႅမ်ၸွမ်ႁၢၼ် ပဵင်းၵုၼ်ႇ ၽူႈၵွၼ်းတပ်ႉၵူၺ်းလီ ၸွမ်သိုၵ်းလူင် လၢၼ်ႇတဵင်းဢႅၼ်ႇ ၵႅမ်ၽူႈၵွၼ်းႁွင်ႈၵၢၼ်သိုၵ်း ၵဝ်းသီႇၶိင်ႇ ၽူႈၼမ်းၼႂ်းၵေႃႇမတီႇၽၢႆႇဢုပ်ႉပိူင်ႇ ပဵင်းသိၼ်ႇၶိင်း ၽူႈၵွၼ်းတပ်ႉပလိၵ်ႈ ၼႃႈလိၼ်ၶိုၵ်ႉတွၼ်း တီႈသီႇၶိင်ႇ ၽူႈၵွၼ်းတပ်ႉၸုမ်း 211 ၸဝ်ႈသိုၵ်းလူင် လဝ်ႇၵျႃးၵုၼ်ႇ ၽူႈၵွၼ်းတပ်ႉၸုမ်း 311 လူႇၸူဝ်းမွင်ႇ ၽူႈၵွၼ်းတပ်ႉၸုမ်း 511 ၸဝ်ႈသိုၵ်းလူင် ယိၼ်ႇၶိင်းၸူၼ်း ၽူႈၵွၼ်းတပ်ႉၸုမ်း 611 လူဝ်းယူႇၶိင်း ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇၼွၵ်ႈမိူင်း လီႇၵျႃးၵုၼ်ႇ လႄႈ ၸဝ်ႈသီႇၵူဝ်းသဵင်ႇ ၸိူဝ်းၼႆႉ ၸုမ်းတူဝ်တႅၼ်းၽၢႆႇတပ်ႉသိုၵ်းၸိုင်ႈတႆး SSPP တႄႉ ၼိုင်ႈ ၵႅမ်ၽူႈၵွၼ်းသိုၵ်း ၸွမ်သိုၵ်းလူင် ဢူးၼၢႆႇၽႃႉ ၸဝ်ႈငဝ်းၽႃႉ ဢွၼ်ၵႅမ်ၽူႈၵွၼ်းသိုၵ်း ၸွမ်သိုၵ်းလူင် ၸဝ်ႈဝုၼ်းဢွင်ႇ ၸဝ်ႈဝုၼ်းဢွင်ႇ ဢွၼ်ႁူဝ်မီးၽူႈၶဝ်ႈၸုမ်း 14 ၵေႃႉ ၶိုၼ်ႈႁွတ်ႈ ၶဝ်ႈႁူမ်ႈပၢင်ၵုမ်သေ ဢုပ်ႇၵုမ်ၵၼ်ၵႂႃႇ ၼႆယူႇယဝ်ႉ။ ၼႂ်းပၢင်ႁူပ်ႉထူပ်း ဢုပ်ႇဢူဝ်းၵၼ်ၼၼ်ႉ သွင်ၽၢႆႇလႆႈဢုပ်ႇဢူဝ်းၵၼ် လွင်ႈပၼ်ႁႃ ပၢင်တိုၵ်း ၼႂ်းၵႄႈသွင်တပ်ႉသိုၵ်း ၼႂ်းၵႄႈသွင်တပ်ႉသိုၵ်း ဢၼ်ပဵၼ်မႃး မိူဝ်ႈဢမ်ႇပႆႇႁိုင်သင်ၼႆႉ ၵႂႃႇၵႂၢင်ႈၶႂၢင်သေယဝ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ တေလႆႈဢဝ်ပုၼ်ႈၽွၼ်း တႃႇတေထိင်းသိမ်း လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁူမ်ႈၵၼ်ၵေႃႇသၢင်ႈမႃး ၵၢၼ်လုၵ်ႉၽိုၼ်ႉ ပၢၼ်ၵွၼ်ႇ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼင်ႇပီႈၼင်ႇၼွင်ႉ ဢၼ်ၸမ်ၸႂ်ၵၼ် ၸွမ်းပိုၼ်းၼၼ်ႉသေ တေယိပ်းၵမ်လၵ်းၵၢၼ် ႁဵတ်းႁႂ်ႈ လွင်ႈယႂ်ႇပဵၼ်လွင်ႈလဵၵ်ႉ ယႃႉပႅတ်ႈလွင်ႈလဵၵ်ႉသေ တေၵႄႈလိတ်ႈလွင်ႈပႅၵ်ႇပိူင်ႈ တၢင်းႁၼ်ထိုင်လႄႈ လွင်ႈဢမ်ႇၽွမ်ႉၸႂ်ၵၼ် ဢၼ်ပႆႇလႆႈ ဢၼ်ပႆႇလႆႈႁိုင်ၼႆႉ လူၺ်ႈလၢႆးငမ်းယဵၼ်။ ပဵင်းတီႈၸုၼ်ႉ ၵႅမ်ၽူႈပွင်ၵၢၼ်သိုၵ်း MNDAA လၢတ်ႈထႅင်ႈဝႃႈ ၵၢၼ်ၵေႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် တၢင်းမိူင်းႁိမ်းႁွမ်းႁဝ်းၼႆႉ ပဵၼ်ပေႃႇလသီႇၼွၵ်ႈမိူင်း ၸုမ်းႁဝ်းသေ လွင်ႈဝႆႉၼၵ်းၼိူဝ်လွင်ႈငမ်းယဵၼ်ၼႆႉ ပဵၼ်လွၼ်ႉၵႅၼ်ႇၽိင်ႈထုင်းလႄႈ လၢႆးႁဵတ်းၵၢၼ်ႁဝ်းယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ဢမ်ႇၶႂ်ႈႁႂ်ႈပဵၼ်ပၼ်ႁႃသင်ၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉ တၢင်ႇမူႇတၢင်ႇၸုမ်း။ ႁဝ်းၶႃႈၶႂ်ႈယူႇၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းမၢၼ်ႈ ႁႂ်ႈမီးလွင်ႈငမ်းယဵၼ်လႄႈ ႁႂ်ႈမီးလွင်ႈၽွမ်ႉႁူမ်ႈၵၼ်။ MNDAA ၼႆႉ ဢမ်ႇတွၼ်ႉမီးယိူင်းဢၢၼ်း တႃႇတေႁူမ်ႈငမ်းၼိူဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းသေပွၵ်ႈလႄႈ ယၢမ်းလဵဝ်ၵေႃႈ ဢမ်ႇမီးလႄႈ ဝၼ်းမိူဝ်းၼႃႈၵေႃႈ တိုၼ်းတေဢမ်ႇပၼ်မီး ဝႃႈၼႆ။ ၼႂ်းပၢင်ၵုမ်ၼၼ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ ၼင်ႇႁိုဝ်လွင်ႈၵပ်းသိုပ်ႇတင်းသွင်ၸုမ်း တေၶိုၼ်ႈယႂ်ႇမႂ်ႇသုင်လႄႈ လွင်ႈၵပ်းသိုပ်ႇသွင်မိူင်း တေ တိူဝ်းတွၼ်းမႃးၼၼ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ တေၶွတ်ႇၽွတ်ႈလွင်ႈၵပ်းသိုပ်ႇၵၼ် တႃႇႁႂ်ႈလွင်ႈၵပ်းသိုပ်ႇသွင်ၽၢႆႇ တေၶိုၼ်ႈယႂ်ႇမႂ်ႇသုင် လႄႈ ႁႂ်ႈမီးလွင်ႈၵပ်းသိုပ်ႇၵၼ်ၵႂႃႇ ႁႂ်ႈမီးလွင်ႈၵပ်းသိုပ်ႇၵၼ်ၵႂႃႇၼႆသေ လႆႈၸႂ်မၵ်းမၼ်ႈ ၽူႈၵွၼ်းၵၢၼ်ၵပ်းသိုပ်ႇ ၸုမ်းႁဵတ်းၵၢၼ်သွင်ၸုမ်းၵမ်းလဵဝ်ၼႆယူႇယဝ်ႉ။ ၼႂ်းပၢင်ၵုမ်ပွၵ်ႈၼႆႉ ၸတ်းႁဵတ်းၵႂႃႇ ၼင်ႇပိုတ်ႇၽုၺ်ႇလူၺ်ႈတၢင်းႁၼ်ထိုင်တင်းသွင်ၽၢႆႇ ၼင်ႇတဵမ်ထူၼ်ႈသေ တေၶတ်းၸႂ်ၵုမ်းထိင်းလွင်ႈပၼ်ႁႃၵၢၼ်ၽိတ်းမေႃးၵၼ်ထႅင်ႈ ၽိတ်းမေႃးထဵင်ၵၼ်လႄႈ ႁဵတ်းႁႂ်ႈလွင်ႈတႅပ်းတတ်း တႃႇၸွႆႈထႅမ်ၵၼ်လႄႈ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၵႄႈၸုမ်း ယိပ်းၵွင်ႈၵၢင်ႇပီႈၼွင်ႉ ၶိုၼ်ႈယႂ်ႇမႂ်ႇသုင်မႃးထႅင်ႈ ႁဵတ်းႁႂ်ႈလွင်ႈၵပ်းသိုပ်ႇသွင်ၽၢႆႇၼိမ်သဝ်းလႄႈ ႁဵတ်းႁႂ်ႈလွင်ႈမိုတ်ႈၵိုဝ်းလုၵ်ႉၽိုၼ်ႉ ၼႂ်းၵႄႈသွင်ၽၢႆႇ ၶိုၼ်ႈယႂ်ႇမႃးထႅင်ႈ။ ဝၢႆးႁူပ်ႉဢုပ်ႇၵၼ်ယဝ်ႉ ၽူႈၼမ်းၼႂ်းသွင်ၽၢႆႇ ထႆႇၶႅပ်းႁၢင်ႈ တီႈမၢႆတွင်းသေ ၵိၼ်ၶဝ်ႈႁူမ်ႈၵၼ်ၵႂႃႇ ဝႃႈၼႆ။ လိူၼ်ထီႉ 6 ဝၼ်းထီႉ 1 တွၼ်ႈယၢမ်းဝၢႆးဝၼ်းၼၼ်ႉ ႁွင်ႈသၢႆသိုၵ်း တပ်ႉသိုၵ်းၸိုင်ႈတႆး SSPP တီႈၽၢႆႇဢွၵ်ႇဝၢၼ်ႈၼႃးလႅင်း ၸႄႈဝဵင်းလႃႈသဵဝ်ႈၵႂႃႇၼၼ်ႉ လႆႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၸတ်းသိုၵ်းပႂ်ႉယိုဝ်းလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်သေ ႁဵတ်းႁႂ်ႈၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်လႆႈတၢႆပႅတ်ႇၵေႃႉၼႆယဝ်ႉ။ မိူဝ်ႈၼႂ်းလိူၼ်မေႇ 29 ဝၼ်းၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉၶဝ် ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈမိပ်ႇႁေႃႈလိုပ်ႈ SSPP ထွႆထွၼ်ဢွၵ်ႇသိုၵ်းဢွၵ်ႇ တီႈတပ်ႉပၢင်သဝ်း ဢၼ်မီးၼႂ်းထုင်ႉမေႃႇထၢၼ်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပဵၼ်ၸိူင်ႉၼႆၶႃႈ။ ပေႃးႁဝ်းမႃးတူၺ်းၼႂ်းငဝ်းလၢႆးဢၼ်ၸိူဝ်းၼႆႉၶႃႈၼႃႇ၊ ပေႃးႁဝ်းမႃးထတ်းတူၺ်းလီလီတႄႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်လီလီၼႆႉၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆ ပေႃးႁဝ်းမႃးတူၺ်းၸွမ်းၼႆႉၼႆႉ SSPP ၼႆႉ တူၵ်းလွၵ်းပိူၼ်ႈၵမ်းသိုဝ်ႈၼႃႇ။ ဢမ်ႇၸႂ်ႈဝႃႈ SSPP ၼႆႉလႅတ်းၶႃႈ၊ SSPP ၼႆႉလႆႈဝႃႈငိူဝ်ႈၶႃႈ။ ပေႃးႁဝ်းလၢတ်ႈဝႃႈၼႆ သမ်ႉတေဝႃႈၽိတ်းၸႂ်ထႅင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈႁဝ်းၶႃႈ ၶႂ်ႈပွင်ႉ ၶႂ်ႈလႃႇ ၶႂ်ႈဝႃႈ ၶႂ်ႈမေႃးၼႃႇၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပုၼ်ႈတႃႇဝႃႈ ၵၢၼ်မိူင်းၵၢၼ်သိုၵ်း တေၵႂႃႇတၢင်းၼႃႈလႆႈၼၼ်ႉၼႆႉ လူဝ်ႇၶတ်းၸႂ်ၼႆ။ ဢၼ်ၼႆႉ SSPP ၶဝ်ဢမ်ႇလႆႈၶတ်းၸႂ်ပၼ်တႃႇၵူၼ်းမိူင်းသင်၊ ႁဵတ်းၸွမ်းၼင်ႇ ၶေႃႈၸီႉသင်ႇဢူၺ်းလီၶဝ်တႃႇသေႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဵတ်းၸွမ်းၼင်ႇ ၶေႃႈၸီႉသင်ႇဢူၺ်းလီၶဝ်တႃႇသေႇၼၼ်ႉၼႆႉ ၶဝ်တိုၼ်းဢမ်ႇတူၺ်းတႆးႁဝ်းပဵၼ်ယႂ်ႇ။ ၵမ်းၼႆႉ ၽၢႆႇ SSPP ၵမ်းၼႆႉ ၽၢႆႇ SSPP ပဵၼ်သင်မႃး၊ SSPP လုၵ်ႉတီႈလႂ်မႃး၊ SSPP ၵေႃႈ မိူဝ်ႈတႄႇၸႃႉ ရမႃႉတႄႇငဝ်ႈတႄႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း ၵေႃႉၵေႃႇတင်ႈပဵၼ်မႃး။ ၵူၺ်းၵႃႈ ႁိုင်ႁိုင်မႃးယဝ်ႉၼႆ ၽူႈယႂ်ႇၵူၼ်းလူင် ဢၼ်လႆႈႁၵ်ႉတႆးတႄႉ ႁၵ်ႉတႆးၸႅတ်ႈၸၢင်ႇၼၼ်ႉ လႆႈပႃးၵၼ်လပ်းတႃလိုမ်းမိူင်းၵႂႃႇလႄႈ ထိုင်မႃးပၢၼ်ဢၢႆႈမိူၵ်ႈဢၢႆႈတိူၵ်ႈၶဝ်ၸိူဝ်းၼႆႉ တေလႆႈယူႇပႃႈတႂ်ႈ လဝ်ႈပၢၼ်ႇၶႄႇၵျႃႇၽႅၼ်ႉသေ လဝ်ႈပၢၼ်ႇဝႃႉၵႃႉယႃႈသေ မႃးပေႉၵိၼ်ၵူၼ်းမိူင်းတႆးႁဝ်းၶႃႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်တီႈဢမ်ႇလီပဵၼ်လႄႈ ဢမ်ႇၶႂ်ႈႁၼ်ၼၼ်ႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ။ ၶမ်ႈၼႆႉ ဢဝ်ၶၢဝ်းယၢဝ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၸၢႆးဝၼ်းၵေႃႈ တေယွၼ်းၵိုတ်းလိုဝ်ႈတီႈၼႆႈၶႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။